မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ပၢင်တိုၵ်းတၢင်းပွတ်းတွၼ်ႈလႅၼ်လိၼ်ၼႆႉ ပဵၼ်ႁႅင်း ၽူႈယႂ်ႇၵူၼ်းလူင်ဝၢၼ်ႈ တၢင်းၾၢႆႇမိူင်းထႆးၼႆႉၵေႃႈ လႆႈပိုၼ်ၽၢဝ်ႇပၼ်ၾၢင်ႉတိူၼ် တီႈၵူၼ်းဝၢၼ်ႈဝႃႈ ယႃႇပေဢွၵ်ႇၼွၵ်ႈႁိူၼ်းၼႆဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းဝၢႆးဝၼ်း မွၵ်ႈ 2 မူင်းၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆး ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈတင်း သိုၵ်းယၢင်း KNLA တီႈတပ်ႉပၢင်သဝ်း ပႃႇသၵ်း ဝၢၼ်ႈမိၼ်းလႃးပၢၼ်ႇ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ ဢၼ်တေႃႇၼႃႈၵၼ်တင်းၾၢႆႇမိူင်းထႆး တီႈဝၢၼ်ႈႁူၺ်ႈမႁႃႇဝူင်း ဝၢၼ်ႈမႄႈၵူၼ်းၵိၼ်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉၼႆ ပဵၼ်ႁႅင်းဝႆႉၼႆၶႃႈ။ လႆႈႁူႉဝႃႈ မိူဝ်ႈဝႃးၼႆႉၶႃႈ ၵၢင်ၼႂ်ၸဝ်ႉၸဝ်ႉၼႆႉၶႃႈၼႃႇ မီးမၢၵ်ႇၵွင်ႈ မႃးတူၵ်းၾၢႆႇမိူင်းထႆးၼေႃႈ တူၵ်းသႂ်ႇႁိူၼ်းၵူၼ်းဝၢၼ်ႈ သီႇထိုင်ႁႃႈလင် လႄႈ ၼႂ်းဝတ်ႉၼႂ်းၵျွင်းပႃးၶႃႈ။ လႆႈႁူႉဝႃႈ တင်းသွင်ၾၢႆႇၼၼ်ႉ လႆႈမီးလွင်ႈဢဝ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၼႆ ပိုတ်ႇတိုၵ်းသႂ်ႇၵၼ်ၼင်ႇႁၢဝ်ႈႁႅင်း ၵူၺ်းၵႃႈဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၼၼ်ႉၵေႃႈ ယင်းဢမ်ႇပႆႇၸၢင်ႈယိုတ်းဢဝ်တပ်ႉပၢင်သဝ်း ဝၢၼ်ႈပႃႇသၵ်း တီႈသိုၵ်းယၢင်းလႆႈၼႆဢေႃႈ။ တၢင်းၾၢႆႇၽွင်းငမ်းတီႈၸႄႈဝဵင်းမႄႈသွတ်ႇၶႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင်ဝၢၼ်ႈမူႇထီႉ 9 ၼႆႉၵေႃႈ လႆႈဢွၵ်ႇပိုၼ်ၽၢဝ်ႇသဵင်တၢမ်းသၢႆ မိူၼ်ၸိူင်ႉဝႃႈသဵင်သေႃႇ ၼႂ်းဝၢၼ်ႈၼၼ်ႉၶႃႈၼႃႇ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈ ယူႇဝႆႉတီႈၼႂ်းႁေႃၼႂ်းႁိူၼ်းၽႂ်မၼ်း ယႃႇပေဢွၵ်ႇၼွၵ်ႈႁိူၼ်း ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈတူင်ႉၼိုင်တပ်ႉသိုၵ်းတႆး SSPP/SSA မိူဝ်ႈဝၼ်းထီႉ 30 လိူၼ်ထူၼ်ႈ 1 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢေႃႈ ယွၼ်းၼွမ်းၶႃႈ တေမႄးဢၢၼ်ႇမႂ်ႇၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈၸႄႈဝဵင်းမၢႆ 6 မိူင်းယႆ ၸႄႈတွၼ်ႈမၢႆ 6 ၼႂ်းၼႃႈလိၼ်သိုၵ်းတပ်ႉငဝ်ႈသိုၵ်း 748 ၼၼ်ႉ ဢွၼ်ႁူဝ် ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ ၵေႃႇသၢင်ႈတွၼ်ႈလိၼ်ၶိုၼ်ႈယႂ်ႇ မႄးႁဵတ်းသဵၼ်ႈတၢင်းသိူဝ်သၢႆး ၼႂ်းပိုၼ်ႉတီႈၼႆယဝ်ႉၶႃႈ။ တင်ႈဢဝ်ဝၼ်းထီႉ 30 လိူၼ်ထူၼ်ႈ 1 ပီ 2026 ၼၼ်ႉမႃး တေႃႇထိုင်ယၢမ်းလဵဝ် ၽူႈမီးပုၼ်ႈၽွၼ်း ၾၢႆႇတပ်ႉၾၢႆႇဢုပ်ႉပိူင်ႇ SSPP/SSA ဢၼ်တူင်ႉၼိုင်ၼႂ်းၸႄႈဝဵင်းမၢႆ 6 ၼၼ်ႉ ဢွၼ်ႁူဝ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈဢိူင်ႇဝၢၼ်ႈပုင်ႇ ၸႄႈဝဵင်းမၢႆ 6 မိူင်းယႆသေ ႁဵတ်းသဵၼ်ႈတၢင်းသိူဝ်သၢႆး ၼႂ်းဢိူင်ႇဝၢၼ်ႈပုင်ႇၼႆယဝ်ႉၶႃႈ။ သဵၼ်ႈတၢင်းၼႆႉ တၢင်းၵႂၢင်ႈမီး 12 ထတ်း ၼႃႈယၢဝ်းမီး 1 လၵ်းပၢႆလႄႈ လုၵ်ႉဢဝ်တီႈသဵၼ်ႈတၢင်းလိၼ်လႅင်သေ မႄးႁဵတ်းပဵၼ်သဵၼ်ႈတၢင်းသိူဝ်သၢႆးၼႆယူႇယဝ်ႉၶႃႈ။ ဢွၼ်ၼႃႈတီႈပႆႇႁဵတ်းပဵၼ်သဵၼ်ႈတၢင်းသိူဝ်သၢႆးၼၼ်ႉ ယွၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်သဵၼ်ႈတၢင်းလိၼ်လႅင်လႄႈ ပေႃးဝႃႈၶၢဝ်းႁိုဝ်ၶၢဝ်းၾူၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ ၵႂႃႇမႃးယၢပ်ႇ တႃႇတေတေႃႉတၢင်ႇမၢၵ်ႇၶဝ်ႈတဝ်ႈၼမ်ႉ ဢွၵ်ႇၶၢႆတၢင်းၼွၵ်ႈၼႆၵေႃႈ ၸိူင်ႉထိူင်းဢမ်ႇၶိုတ်းၶိင်ၶိုတ်းၶၢဝ်း ယွၼ်ႉၵွပ်ႈပိူဝ်ႈၸိူင်ႉၼၼ်ႁဵဝ်ၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး ၸင်ႇလႆႈဢွၼ်ႁူဝ် မႄးႁဵတ်းပၼ်သဵၼ်ႈတၢင်းသိူဝ်သၢႆးယူႇယဝ်ႉၼႆၶႃႈ။ ၵၢၼ်ၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၶၵ်ႉၵၢၼ်ပူၵ်းပွင်တွၼ်ႈလိၼ်ၶိုၼ်ႈယႂ်ႇၼႆႉ ယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈ တိုၼ်းမီးၽႅၼ်ၵၢၼ်တမ်းဝၢင်းႁဵတ်းသၢင်ႈမႃးၵူႈပီပီ သိုပ်ႇပီသေ ၼႂ်းၶၵ်ႉတွၼ်ႈၼႃႈလိၼ်ဢုပ်ႉပိူင်ႇၵူႈၸၼ်ႉၸၼ်ႉၼၼ်ႉၵေႃႈ ဢိင်ၼိူဝ်ငဝ်းလၢႆးလွင်ႈၼိမ်သဝ်းၼႂ်းပိုၼ်ႉတီႈသေ ၵႃႈၼင်ႇပွင်ပဵၼ်လႆႈၼၼ်ႉ တိုၼ်းတေၸွႆႈထႅမ်ႁဵတ်းသၢင်ႈၵႂႃႇၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉ SSPP Info တၢင်ႇဝႆႉၶႃႈ။ လုၵ်ႉတီႈၼႆႈသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ဢၼ်ၼႆႉပဵၼ်ၽေးၵိုင်ႉၵၢင်ႉတၢင်းႁိူဝ်းမိၼ်ၶႃႈၼေႃႈ။ ႁိူဝ်းမိၼ်ၽႃႇၺႃးၵၼ်ၼႆဢေႃႈ ၼိူဝ်ၵၢင်ႁၢဝ်ၼႃႇ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ်ႁႄႇလီႇၶွပ်ႉတႃႇသွင်လမ်း ဢၼ်တိုၵ်ႉႁဵတ်းသၢင်ႈၼႃႈၵၢၼ်ၸွႆႈထႅမ်လပ်းၾႆးပႃႇ တၢင်းပွတ်းဝၼ်းတူၵ်းၶွင်ဝဵင်းဢေႇထႅၼ်ႇၼႆႉၶႃႈ ပဵၼ်ၽေးၵိုင်ႉၵၢင်ႉ ၽႃႇၵၼ်ႁႅဝ်ၵေႃႈ တူၵ်းလူင်းမႃးၼိူဝ်ပိုၼ်ႉလိၼ်ၶႃႈ။ မိူဝ်ႈလဵဝ်ၼႆႉ ယင်းဢမ်ႇပႆႇႁူႉတႅၵ်ႇလႅင်းၶႃႈၼေႃႈ ဝႃႈၵူၼ်းဢၼ်ယူႇၼႂ်းႁိူဝ်းမိၼ်သီႇၵေႃႉၼၼ်ႉ ပဵၼ်ႁိုဝ်ၽွင်ႈ။ ႁိူဝ်းမိၼ်ႁႄႇလီႇၶွပ်ႉတႃႇၼႆႉ ၼိုင်ႈလမ်းလႂ်ၵေႃႈ တေမီးၵူၼ်းယူႇသွင်ၵေႃႉ ပေႃးဝႃႈသွင်လမ်းၵေႃႈ ပဵၼ်သီႇၵေႃႉ ႁဵတ်းၸိူင်ႉၼႆဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈႁိမ်းႁွမ်းဝဵင်းသႃးထႃး ၼႆၼေႃႈ ယူႇဝႆႉတၢင်းပွတ်းတွၼ်ႈဢႅၼ်ႇတိၵႃႇ။ ႁိူဝ်းမိၼ်ႁႄႇလီႇၶွပ်ႇတႃႇ တင်းသွင်လမ်းၼႆႉ ပဵၼ်ႁိူဝ်းမိၼ်တီႈဢၼ်ၵူၼ်းႁဵတ်းၵၢၼ်ၶဝ်ၶႃႈၼေႃႈ ပိူၼ်ႈဢဝ်မႃးၶႄၾႆးၼၼ်ႉၶႃႈၼႃႇ။ ပဵၼ် တေလႆႈဝႃႈၸိူင်ႉႁိုဝ် မၼ်းပဵၼ်ႁိူဝ်းမိၼ်တီႈဢၼ်ႁွင်ႈၵၢၼ်ၾၢႆႇၶႄမွတ်ႇၾႆးၼႆႉ ၶၢတ်ႈမႃးႁႄၵေႃႈ ပိူဝ်ႈတႃႇဢဝ်မႃးၸႂ်ႉတိုဝ်းမွတ်ႇၾႆးပႃႇၸိူင်ႉၼႆ။ ၵူၺ်းၵႃႈဝႃႈ ၼိုင်ႈလမ်းလႂ်ၼႆႉ မီးၵူၼ်းၶီႇမၼ်းသွင်ၵေႃႉ ၵူၼ်းႁေႃႈၵူၼ်းၶီႇမၼ်း ႁဵတ်းၸိူင်ႉၼႆၼေႃႈ။ လႆႈႁူႉဝႃႈ လုၵ်ႉမႃးတီႈၵႂၢင်းႁိူဝ်းမိၼ်သိုၵ်း ဢေႇလိပ်ႉသီႇၼႃႇ ၽိူဝ်ႇဝႃႈမိၼ်ၶိုၼ်ႈၵေႃႈ ပဵၼ်ၽေးၵိုင်ႉၵၢင်ႉၼႆ ပွၵ်ႈၵမ်းၼႆႉ ပိူင်ပဵၼ်ဢၼ်ၼႆႉၶႃႈ မၼ်းၵေႃႈပဵၼ်ၽွင်းတီႈဢၼ်ၵိတ်ႉၼႆႉၶႃႈၼႃႇ ႁူပ်ႉထူပ်းၺႃးၾႆးပႃႇ လၢႆလၢႆပိုၼ်ႉတီႈ ႁူမ်ႈပႃးထိုင်ပိုၼ်ႉတီႈၽႅၼ်ႇလိၼ်ယႂ်ႇ လႄႈ ပိုၼ်ႉတီႈဢႅဝ်ႇလႄႇ ၸိူဝ်းၼႆႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈ ၶဝ်ႁွင်ႉဝႃႈ ၸိုဝ်ႈမၼ်းၼႆႉ ၵူၼ်ၶရိတ်ႉၶရိတ်ႉၼႆၶႃႈၼေႃႈ။ ၾႆးပႃႇၼႆႉၶႃႈ ၵေႃႈမႆႈပိုၼ်ႉတီႈၵႂႃႇယဝ်ႉ လၢႆႁဵင်ႁဵၵ်ႉတႃႇ။ ၵူၼ်းတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁႂ်ႈၵူၼ်းဝၢၼ်ႈၵူၼ်းမိူင်း လႄႈတင်းၵူၼ်းဢႅဝ်ႇလႄႇၼႆႉ မွၵ်ႈ 8000 ၵေႃႉပၢႆ ၵႂႃႇယူႇတီႈလွတ်ႈၽေးၼႆၶႃႈ။ ၼွၵ်ႈလိူဝ်သေၼၼ်ႉ မိူဝ်ႈဝၼ်းသုၵ်းတီႈပူၼ်ႉမႃးၼၼ်ႉၶႃႈ ၵူၼ်းဝၢၼ်ႈၵူၼ်းမိူင်း 500 ၵေႃႉ ၵမ်ႈပႃႈၼမ်ပဵၼ်ၵူၼ်းဢႅဝ်ႇလႄႇၼႆႉၵေႃႈ လႆႈပၢႆႈၽေးမိူၼ်ၵၼ်ၶႃႈၼႃႇ။ ၸိူဝ်းဢၼ်ၶဝ်ယူႇဝႆႉတၢင်းပွတ်းတွၼ်ႈၵၢင်ၶွင်ၵရိတ်ႉၼႆၶႃႈၼေႃႈ။ ၾႆးပႃႇဢၼ်ၼႆႉၼႆႉ မၼ်းၵိူတ်ႇၶိုၼ်ႈလၢႆတီႈၶႃႈၼေႃႈ မိူၼ်ၸိူင်ႉၼင်ႇတီႈၵူၼ်ပႃႇရွတ်ႉ ၵူၼ်ဢၼ်ၶရွတ်ႉ လႄႈ ၵူၼ်ၶႃႇလီႇမွတ်ႉၼွတ်ႉ လႄႈ ၸိူဝ်းၼႆႉပႃးထႅင်ႈၼႆၶႃႈ။ ၵရိတ်ႉၼႆႉပဵၼ်ၼိုင်ႈၼႂ်းမိူင်းၼိုင်ႈတီႈၼႂ်းယူးရူပ်ႉၶႃႈၼေႃႈ ဢၼ်ႁူပ်ႉထူပ်းၺႃးၽေးၾႆးပႃႇ ပွၵ်ႈၵမ်းႁၢဝ်ႈႁႅင်း ႁႄႉၼႆႉ မိူဝ်ႈပူၼ်ႉမႃးၵေႃႈ ႁမ်ႉမႆႈၸိူင်ႉၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC တၢင်ႇဝႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ သင်ဝႃႈၶႃႈလၢတ်ႈ ၸိုဝ်ႈဝၢၼ်ႈၸိုဝ်ႈဝဵင်း မၼ်းပေႃးတႅၵ်ႇလႅင်းဝႃႈ ပီႈဝႃႈၸိူင်ႉၼႆ ၶႂၢင်းပၼ်ဢိတ်းၶႃႈၼႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ် ႁမ်ႉပဵၼ်တီႈလႂ်ၼႆ ပဵၼ်တီႈမိူင်းၵရိတ်ႉ ၵရိတ်ႉၼႆၶႃႈ။ ဢေႃႈ ၼႆႉပဵၼ်ၸိုဝ်ႈမိူင်းၶဝ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽေးၵိုင်ႉၵၢင်ႉ ႁိူဝ်းမိၼ်ႁႄႇလီႇၶွပ်ႉတႃႇ ၵႂႃႇၶႄၾႆးၼႆၶႃႈ ဝႃႈၼႆၼႃႇ။ ၵူၺ်းၵႃႈဝႃႈ ၵႂႃႇၽႃႇၵၼ်ႁႄၵေႃႈ တူၵ်းၸိူင်ႉၼႆၶႃႈ။ ဢေႃႈ ၵေႃႈပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ် တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။